တူဝ်ၼပ်ႉ 36 ဢမ်ႇၼၼ်ၵေႃႈ တူဝ်ၼပ်ႉ 63။ ပေႃးၽႂ်ၸႂ်ႉတူဝ်ၼပ်ႉ 63 ဢမ်ႇၼၼ်ၵေႃႈ ၸႂ်ႉ 36 ယူႇဝႆႉၼႂ်းမၢႆၽူင်း ၼႂ်းမၢႆၸၢၵ်ႈလၢတ်ႈ ၵူၼ်းၵေႃႉၼႆႉ ပဵၼ်ၵူၼ်းဢၼ်ႁႃငိုၼ်းလႅတ်း ပဵၼ်ၵူၼ်းၵတ်ႉၶႅၼ်ႇ ၽၢႆႇႁႃငိုၼ်း ပဵၼ်ၵူၼ်းမီးမဵတ်ႉတႃႇလီ မီးၵူၼ်းၸွႆႈထႅမ်ၼမ် မီးၵူၼ်းႁၵ်ႉၼမ် ၵႂႃႇတၢင်းလႂ်ၵေႃႈမီးၵူၼ်းႁၵ်ႉ ၵႂႃႇတၢင်းလႂ်ၵေႃႈမီးၵူၼ်းၸွႆႈထႅမ် ပဵၼ်ၵူၼ်းလၵ်းလႅမ် ပဵၼ်ၵူၼ်းလီႁၵ်ႉ ပဵၼ်ၵူၼ်းမဵတ်ႉတႃႇႁႅင်း ပဵၼ်ၵူၼ်းဢၸုၼ်းလီ မီးၵူၼ်းၵမ်ႉထႅမ်ပၼ်ႁႅင်း လွင်ႈၽၢႆႇယူႇသဝ်း ႁဵတ်းသၢင်ႈၵၢၼ်ငၢၼ်းၵူႈလွင်ႈလွင်ႈ ငၢႆႈၵူႈလွင်ႈ ၵႂႃႇတၢင်းလႂ်ၵေႃႈမီးၵူၼ်းႁၵ်ႉ မိူၼ်ၼင်ႇ ၵူၼ်းဢၼ်ႁဵတ်းၵၢၼ် မင်းသႃး ၼၢင်းသမီး ၽြႃးဢဵၵ်ႇ ၼၢင်းဢဵၵ်ႇ ၼၼ်ႉၵေႃႈ ၵူၼ်းႁွင်ႉၵႂၢမ်း ၸဝ်ႈၸၢတ်ႈၸဝ်ႈသႅင် ၸိူဝ်းၼႆႉ ၵေႃႈၸွႆႈလႆႈၵူႈလၢႆးလၢႆးၼႃႇ ၼႂ်းၵၢၼ်ႁႃငိုၼ်း။ ၵွပ်ႈပိူဝ်ႈဝႃႈ ၵူၼ်းၸႂ်ႉတူဝ်ၼပ်ႉ 63 36 ၼႆႉ တူဝ် 6 ပဵၼ်ဝၼ်းသုၵ်း တူဝ် 3 ပဵၼ်ဝၼ်းဢင်းၵၢၼ်း။ ဝၼ်းဢင်းၵၢၼ်းတင်းဝၼ်းသုၵ်း ပဵၼ်ဝၼ်းႁၵ်ႉၵၼ် ပဵၼ်ဝၼ်းထွၵ်ႈၵၼ် ပဵၼ်ဝၼ်းမႅၼ်ႈၵၼ်။ ၵူၼ်းဝၼ်းသုၵ်းလႄႈ ၵူၼ်းဝၼ်းဢင်းၵၢၼ်းၼႆႉ ပေႃးယူႇၸွမ်းၵၼ်ၵေႃႈ ပဵၼ်သထေး မီးငိုၼ်းမီးၶမ်း မဵတ်ႉတႃႇလီ မီးၵူၼ်းၸွႆႈထႅမ် ၵၢၼ်မၢၵ်ႈမီးလီ ဢႃႇယုယိုၼ်းယၢဝ်း ႁၵ်ႉၵၼ် လႄႈ ၶျၢမ်းသႃႇတႄႉတႄႉ။ တူဝ်ၼပ်ႉ 63 36 ၵေႃႈ လႆႈဝႃႈ တူဝ်ၼပ်ႉလီ တူဝ်ၼပ်ႉ 3 တူဝ်ၼပ်ႉဝၼ်းဢင်းၵၢၼ်း တူဝ်ၼပ်ႉ 6 တူဝ်ၼပ်ႉဝၼ်းသုၵ်း သွင်တူဝ်ပွင်ၵၼ်ပဵၼ်တူဝ် 9။ ပေႃးၸိူင်ႉၼၼ် ၵူၼ်းၸႂ်ႉတူဝ်ၼပ်ႉ 63 36 ၼႆႉ ႁဵတ်းၵၢၼ်သင်ၵေႃႈ လႆႈဝႃႈ လီၵူႈမဵဝ်း ပဵၼ်ၵူၼ်းလႅတ်း ပဵၼ်ၵူၼ်းလၵ်းလႅမ် ပဵၼ်ၵူၼ်းလီႁၵ်ႉ ပဵၼ်ၵူၼ်းမီးမဵတ်ႉတႃႇလီ ပဵၼ်ၵူၼ်းမီးဢၸုၼ်းလီ ယူႇၸမ်ၵူၼ်းလူင် ၵူၼ်းလူင်ၵေႃႈၸွႆႈထႅမ် ယူႇၸမ်ၽႂ် ၽႂ်ၵေႃႈႁၵ်ႉ။ လႆႈဝႃႈပဵၼ်တူဝ်ၼပ်ႉဢၼ်လီ ငိုၼ်းလီၶႃႈ မီးငိုၼ်းတႃႇသေႇ ငိုၼ်းၶၢတ်ႇမိုဝ်းၶႃႈ မီးငိုၼ်းလီ မေႃတႅင်ႇတူဝ် မေႃႁၢင်ႈၶိူင်ႈႁၢင်ႈၽၢင် မေႃႁဵတ်းႁၢင်ႈႁဵတ်းၽၢင် ပဵၼ်ၵူၼ်းဢၼ်ႁၢင်ႈၶိူင်ႈႁၢင်ႈၽၢင်လီ ယဝ်ႉၵေႃႈ မေႃယူႇမေႃသဝ်း လွင်ႈၽၢႆႇမဵတ်ႉတႃႇၵေႃႈလီ ၽၢႆႇတၢင်းႁၵ်ႉၵေႃႈလီ ၽၢႆႇႁႃၵိၼ်ႁႃယမ်ႉၵေႃႈ ၵႂႃႇတၢင်းလႂ်ၵေႃႈ မီးၵူၼ်းႁၵ်ႉ မီးၵူၼ်းၸွႆႈထႅမ် လႆႈဝႃႈပဵၼ်တူဝ်ၼပ်ႉမဵတ်ႉတႃႇလီ တၢင်းႁၵ်ႉလီ ဢၸုၼ်းလီ။ ယဝ်ႉၵေႃႈ တူဝ်ၼပ်ႉ 63 36 ၼႆႉ ပဵၼ်တူဝ်ၼပ်ႉၼႂ်းၽၢႆႇလွင်ႈတၢင်းႁၵ်ႉ သင်ဝႃႈ ၶႂ်ႈၵႂႃႇတၢင်ႇဝၢၼ်ႈတၢင်ႇမိူင်း ၵေႃႈၸႂ်ႉတူဝ်ၼပ်ႉ 36၊ ၶႂ်ႈမီးၵေႃႉႁၵ်ႉ တၢင်ႇဝၢၼ်ႈတၢင်ႇမိူင်း တၢင်ႇၸိူဝ်ႉတၢင်ႇၸၢတ်ႈ ၵေႃႈၸႂ်ႉ 36 36 63။ ၶႂ်ႈႁႂ်ႈၵူၼ်းလူင်ၸွႆႈထႅမ် ႁႂ်ႈၵူၼ်းလူင်ႁၵ်ႉၼႆၵေႃႈ ၸႂ်ႉတူဝ်ၼပ်ႉ 36 63။ လႆႈဝႃႈပဵၼ်တူဝ်ၼပ်ႉဢၼ်လီတႄႉတႄႉၵမ်းလဵဝ်ၶႃႈ လီတႄႉတႄႉ လီၵူႈလွင်ႈ လီတႄႉတႄႉ လီၵူႈမဵဝ်းၶႃႈၼေႃႈ။ မႂ်ႇသုင်ၶႃႈ ပေႃႈမႄႈပီႈၼွင်ႉၶဝ် တူဝ်ၼပ်ႉ 36 တူဝ်ၼပ်ႉ 63 လီတႄႉတႄႉ ၽၢႆႇမဵတ်ႉတႃႇလီ ၵၢၼ်ငၢၼ်းလီ တၢင်းႁၵ်ႉလီ မီးငိုၼ်းလီ မီးငိုၼ်းမီးမဵတ်ႉတႃႇလီၶႃႈ။ မႂ်ႇသုင်ၶႃႈ။